မီးၵႂၢမ်းထၢမ်လွင်ႈၼိုင်ႈ သင်ၸိူဝ်ႉဝႃႈ မီးၵူၼ်းႁဵတ်းႁိူၼ်းႁဵတ်းယေးပၼ်ၸဝ်ႈၵဝ်ႇယူႇ ပေႃးယဝ်ႉၵေႃႈ လဵင်ႉၶဝ်ႈလဵင်ႉၽၵ်း ၾရီးၵူႈဝၼ်း မီးငိုၼ်းၸၢႆႇပၼ်ၵူႈလိူၼ် ၸဝ်ႈၵဝ်ႇသမ်ႉ တေတွပ်ႇတႅၼ်းၶဝ်ၸိူင်ႉႁိုဝ်ၽွင်ႈၶႃႈ။ ဝူၼ်ႉသေ တႅပ်းတတ်းတူၺ်းၶႃႈလူး။ မၢင်ၵေႃႉတေဝူၼ်ႉဝႃႈ တေႁဵတ်းပၼ်ၵူႈလွင်ႈ ၸွမ်းၼင်ႇၵၢင်ၸႂ်ၶဝ်ၶႂ်ႈလႆႈၶႂ်ႈပဵၼ် ၸွမ်းၼင်ႇဢၼ်လႄႈၶဝ်ၸီႉသင်ႇ မိူဝ်ႈၶဝ်ပဵၼ်ၵူၼ်းၵေႃႉဢၼ်လႄႈ မီးၼမ်ႉၸႂ်လီတေႃႇႁဝ်း ပေႃးတၼ်းၼႆႉ။ ဢၼ်ၼႆႉပဵၼ်ၵႂၢမ်းတွပ်ႇတီႈယူႇၼႂ်းဢွၵ်းဢေႃၶွင်ႁဝ်းၶႃႈၵူႈၵေႃႉ ၸွင်ႇၸႂ်ႈၶႃႈ။ ၸဝ်ႈၵဝ်ႇၸွင်ႇႁူႉၶႃႈႁိုဝ် ၵူၼ်းတီႈဢၼ်လႄႈႁဵတ်းပၼ်ႁဝ်းလႆႈၸိူင်ႉၼႆၼႆႉ မီးပေႃႈလႄႈတင်းမႄႈၶွင်ၸဝ်ႈၵဝ်ႇၼၼ်ႉယဝ်ႉ။ ႁဵတ်းႁိူၼ်းပၼ်ယူႇ ၶဝ်ႈၽၵ်းလဵင်ႉၵူႈဝၼ်း ငိုၼ်းၸၢႆႇပၼ်ၵူႈလိူၼ် ယဝ်ႉၵေႃႈ ၸဝ်ႈၵဝ်ႇလႆႈတွပ်ႇတႅၼ်းၶဝ်ၸိူင်ႉႁိုဝ်ၽွင်ႈ။ ဢၼ်ၼႆႉၶႃႈဢေႃႈ ပဵၼ်ၵႂၢမ်းထၢမ်။ မၢင်ပွၵ်ႈမၢင်လႂ် ပေႃႈမႄႈဢၼ်ဝႃႈၼၼ်ႉ ပွင်ႉပွင်ႉလႃႇလႃႇ တႃႇႁႂ်ႈလုၵ်ႈလၢင်းလႆႈလီလႆႈပဵၼ် ၵွပ်ႈပိူဝ်ႈဝႃႈ ၶဝ်မႆႈၸႂ်တွၼ်ႈတႃႇဝၼ်းတၢင်းၼႃႈၶွင်ၸဝ်ႈၵဝ်ႇလႄႈ ၸင်ႇလၢတ်ႈ ၸင်ႇသင်ႇ ၸင်ႇသွၼ် ႁႂ်ႈယွမ်းၽွင်ႈ ထွမ်ႇၽွင်ႈ ႁဵတ်းၸွမ်းၽွင်ႈ ယႃႇပေႁႅင်းပၼ်တၢင်းမႆႈၸႂ် ၵူၼ်းၵေႃႉဢၼ်လႄႈ မီးႁိူၼ်း မီးၶဝ်ႈ မီးၼမ်ႉ မီးငိုၼ်း လဵင်ႉတူၸဝ်ႈၵဝ်ႇမႃး ယူႇၵူႈမိူဝ်ႈၵူႈဝၼ်း ႁၼ်တေႃႇထိုင် ၸဝ်ႈၵဝ်ႇသမ်ႉပေႃးႁႃလဵင်ႉတွင်ႉလဵင်ႉသႆႈလႆႈႁင်းၵူၺ်း။ ၵႂၢမ်းထၢမ်ထႅင်ႈၵေႃႈ ၸဝ်ႈၵဝ်ႇသမ်ႉ လႆႈတွပ်ႇၵုင်ႇ လႆႈလဵင်ႉလူၶိုၼ်းယဝ်ႉႁိုဝ်။ ၸွင်ႇပႃးပဵၼ်လႅၵ်ႈလၢႆႈ ပဵၼ်ၵူၼ်းဝႃႈငၢႆႈထွမ်ႇၵႂၢမ်း ၸွင်ႇပႃးယင်းၵိုတ်းလွင်ႈဢၼ်လႄႈ ႁဵတ်းႁႂ်ႈၵေႃႉပဵၼ်ပေႃႈမႄႈ လႆႈလိူတ်ႇႁွၼ်ႉမႆႈၸႂ်ၸွမ်းႁိုဝ်။ ဢၼ်ၼႆႉပဵၼ်ၵႂၢမ်းထၢမ်။